မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ်ၼႂ်းမိူင်းတႆးၶၼ် ၶူဝ်းၵုၼ်ႇၶွင်ၵိၼ်ယမ်ႉၸိူဝ်းၼႆႉ ၵႃႈၶိုၼ်ႈႁႅင်း။ ၵူၺ်းၵႃႈ ၶူဝ်းၶွင်ဢၼ်ဢွၵ်ႇၼႂ်းသူၼ်ၼႂ်းႁိူၵ်ႈသမ်ႉ လႆႈၵႃႈၶၼ်ပေႃး။ မိူၼ်ၼင်ႇတီႈဝဵင်းပေႃႇသၢႆး ၼႂ်းၸႄႈဝဵင်းၵၢတ်ႇလေႃႉၼႆႉ ၵူၼ်းမိူင်းၶဝ်လႆႈၶၢႆတွင်မၼ်ၼိုင်ႈၸွႆႉၼႆႉ 10,000 ပၢႆၵူၺ်းလႄႈ ႁဵတ်းႁႂ်ႈထူပ်းတၢင်းယၢပ်ႇတၢင်းၼမ်ၼႆၶႃႈ။ ငရုတ်သီးလုံးတွေက သူက 15000 လောက်ပဲရှိတယ်၊ 15000 ဝန်းကျင်ပေါ့၊ တစ်ပိဿာပေါ့။ ဢေႃႈၶႃႈ ယၢမ်းလဵဝ်ၼႆႉ ၼိုင်ႈၸွႆႉ တေလႆႈမွၵ်ႈႁိမ်းႁွမ်း 15,000 ၼႆၵူၺ်းၶႃႈဢေႃႈ။ ပဵၼ်ဢၼ်ႁႅင်ႈမၼ်းၶႃႈဢေႃႈ။ လႆႈဝႃႈၶၼ်မၼ်းဢေႇၶႃႈဢေႃႈ 15,000 ၼႆႉ။ ယၢမ်းလဵဝ် ၶၼ်ၶူဝ်းၵုၼ်ႇၼႆႉ ၶိုၼ်ႈၵူႈလွင်ႈလႄႈ လႆႈဝႃႈၶၼ်တွင်မၼ်ႁဝ်း လႆႈဢေႇတႄႉတႄႉၶႃႈ။ ၵူႈပီၼႆႉ မိူဝ်ႈမၼ်းတႄႇဢွၵ်ႇၼႆႉ လႆႈၶၼ်လီဢေႃႈ။ ဝၢႆးမႃးမၼ်းၸမ်မူတ်းယဝ်ႉ ၸင်ႇလႆႈၼိုင်ႈၸွႆႉ 18,000 ထိုင် 20,000။ တွင်မၼ်ၼႆႉ တေမီးယူႇသွင်မဵဝ်း သႅၼ်းလဵၵ်ႉလႄႈသႅၼ်းယႂ်ႇ။ ပေႃးသႅၼ်းလဵၵ်ႉၼႆႉ ၼိုင်ႈၸွႆႉလႆႈ 9,000 10,000။ မိူဝ်ႈလဵဝ်ၼႆႉ ၶၼ်တွင်မၼ်ဢမ်ႇၶိုၼ်ႈသေဢိတ်းၶႃႈ။ ဢၼ်ႁဝ်းၶႃႈလႆႈမုင်ႈမွင်းတႄႉ သင်ထိုင်ၶၢဝ်းတွင်မၼ်တေဝၢႆးမႃး ႁႂ်ႈမၼ်းလႆႈၵႃႈထႅင်ႈလိူဝ်ၼႆႉၵူၺ်းၶႃႈဢေႃႈ။ အဲ့လောက်အချိန်ကျတော့ ဈေးတွေကတက်လာမယ်ထင်တယ်။ အဲ့လိုမျှော်လင့်ကြတာပဲလေ၊ ဒီဘက်မှာလည်းပဲ တနားတဲ့လုပ်တဲ့သူတွေက။ ၵူၼ်းမိူင်းၼႂ်းၸႄႈဝဵင်းပေႃႇသၢႆးၼႆႉ ႁဵတ်းသူၼ်တွင်မၼ်သေ ႁႃၵိၼ်လဵင်ႉတွင်ႉလႄႈ သူင်ႇလုၵ်ႈလၢင်းၶိုၼ်ႈႁူင်းႁဵၼ်း။ ယွၼ်ႉၼၼ် ပီၼႆႉ သင်ၶၼ်တွင်မၼ်ဢမ်ႇလႆႈၵႃႈၼႆၸိုင် တေၸၢင်ႈမီးလွင်ႈလူႉသုမ်းတင်းၼမ်ၼႆၶႃႈ။ ဟုတ်တယ်၊ ပေါ်စိမ်းဖဲကတော့ တနားဖဲကတော့ အဓိကလောက်ပါပဲ။ ဘယ်လိုပြောမလဲ၊ ဆုံးတာတော့ဆုံးတယ်၊ အဲ့လိုမျိုးဆိုရင်တော့လေ။ ဒီကုန်ဈေးနှုန်းတွေက ဆက်တိုက်တက်နေမယ်၊ တနားဖဲဈေးကဒီလို။ ဢေႃႈၶႃႈ တၢင်းပေႃႇသၢႆးၼႆႉ တေႁဵတ်းၵၢၼ်တွင်မၼ်ၵမ်ႈၼမ်ၶႃႈဢေႃႈ။ လႆႈဝႃႈၸႂ်ယႂ်ႇၵၢၼ်တွင်မၼ်သေ ႁႃၵိၼ်လဵင်ႉတွင်ႉၵူၺ်းၶႃႈဢေႃႈ။ ယွၼ်ႉၼၼ် သင်တွင်မၼ်ဢမ်ႇလႆႈၵႃႈ ဢမ်ႇမီးၵႃႈၶၼ်ၸိူင်ႉၼႆတႄႉ တႃႇႁဝ်းၶႃႈတႄႉ တေမီးလွင်ႈလူႉသုမ်းတင်းၼမ်ၶႃႈဢေႃႈ။ ၸဵမ်ဝႃႈၽုၼ်ႇထၢတ်ႈ တႃႇသႂ်ႇၸွမ်းငဝ်ႈတူၼ်ႈမၼ်းလႄႈ ၸဵမ်ၽုၼ်ႇယႃႈယႃ တႃႇသိတ်းမႂ်မၼ်းၸိူဝ်းၼႆႉၵေႃႈ ၵႃႈၶိုၼ်ႈမႃးတိၵ်းတိၵ်း။ ၽုၼ်ႇထၢတ်ႈၼႆႉ မိူဝ်ႈလဵဝ် ၼိုင်ႈထူင် 100,000 ယဝ်ႉ။ မိူဝ်ႈပီၵၢႆတႄႉ 80,000 ၼႆႉၵူၺ်းၼႃႇ။ ၵၢၼ်ၽုၵ်ႇတွင်မၼ်ၼႆႉ လႆႈၵႃႈမၼ်းပေႃးသေတႃႉၵေႃႈ ႁဝ်းၶႃႈတႄႉ ၵႃႈလႆႈသိုပ်ႇႁဵတ်းၵႂႃႇၸိူင်ႉၼႆၵူၺ်းၶႃႈဢေႃႈ။ ယွၼ်ႉဝႃႈပဵၼ်ၵၢၼ်ဢၼ်ႁဝ်းၶႃႈမေႃလႄႈ ပဵၼ်ၵၢၼ်ဢၼ်ႁဝ်းၶႃႈႁဵတ်းမႃးတႃႇသေႇ ၸဵမ်မိူဝ်ႈပၢၼ်ပူႇမွၼ်ႇၼၼ်ႉၶႃႈၼႃႇ။ မွေးဝမ်းကျောင်းလုပ်ငန်းလိုဖြစ်နေတော့ အဲ့လိုမျိုးကြောင့်လို့ အေးပေါ့၊ အခက်အခဲရှိပေမဲ့လည်း ဆုံးဆုံးမြမြပေါ့ ဒီလိုပဲလုပ်နေကြတာလေ။ ၵူၼ်းမိူင်းပိုၼ်ႉတီႈယၢင်းလၢတ်ႈထႅင်ႈဝႃႈ တွင်မၼ်ၼႆႉ ပဵၼ်မဵဝ်းဢၼ်ၽုၵ်ႇၼိုင်ႈပွၵ်ႈသေ ပိတ်းၵိၼ်ယွတ်ႈၵိၼ်မႂ်မၼ်းလႆႈလၢႆပွၵ်ႈ။ ၼိုင်ႈပီၼႆႉ ႁဝ်းၶႃႈပိတ်းလႆႈ တင်ႈတႄႇလိူၼ်ၸူႇလၢႆႇ ထိုင်ၼူဝ်ႇဝႅမ်ႇပႃႇ။ ၵူၺ်းၵႃႈ ႁဝ်းၶႃႈတေလႆႈၵႆႉလုမ်းလႃး ၽဵဝ်ႈပတ်းတႂ်ႈတူၼ်ႈမၼ်း ဢဝ်လိၼ်ၵူမ်ပၼ်ငဝ်ႈမၼ်းၸိူဝ်းၼႆႉ မိူၼ်ၼင်ႇယွတ်ႈမၼ်းမႂ်မၼ်းၸိူဝ်းၼႆႉၵေႃႈ ႁဝ်းၶႃႈတေလႆႈဢဝ်ယႃႈမူင်ႈမႅင်းသိတ်းပၼ် ယႃႇႁႂ်ႈမူင်ႈမႅင်းၵိၼ်မႂ်မၼ်းယွတ်ႈမၼ်းၼႆၶႃႈ။ တွင်မၼ်ဢၼ်ဢွၵ်ႇၼႂ်းဝဵင်းပေႃႇသၢႆး ၼႂ်းၸႄႈဝဵင်းၵၢတ်ႇလေႃႉၼႆႉ ၵူႈပီသူင်ႇၶၢႆတၢင်းမိူင်းမၢၼ်ႈတူင်ႇပဵင်း။ ယၢမ်းလဵဝ်သမ်ႉ ၵၢၼ်ဝၢၼ်ႈမိူင်းသုၵ်ႉယုင်ႈလႄႈ ၵူၼ်းဝၢၼ်ႈၶဝ်ဢမ်ႇလႆႈသူင်ႇၶၢႆတီႈၵႆ လႆႈၶၢႆၵႂႃႇၸွမ်းႁိမ်းႁွမ်းဝဵင်းၸိူဝ်းၼႆႉၵူၺ်းၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၼၢင်းမူႇသႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။